မႂ်ႇသုင်ထိုင်တီႈ ပီႈၼွင်ႉၽူႈပၼ်ႁႅင်း ထွမ်ႇငိၼ်းၶၢဝ်ႇငၢဝ်းၶႃႈ တင်းမူတ်းတင်းသဵင်ႈယူႇၶႃႈ။ တႃႇၼႃႈၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ ၶႃႈတေဢဝ်တင်းၶၢဝ်ႇငၢဝ်း လၢႆၸိူဝ်ႉလၢႆလွင်ႈသေ တေမႃးသိုပ်ႇတွၼ်ႈတႆႇၶႆႈၼႄပၼ် ပီႈၼွင်ႉၶဝ် ႁႂ်ႈလႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈမႃးထွမ်ႇငိၼ်းတူၺ်း ႁူဝ်ၶေႃႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ၼႆႉၵေႃႈ ဢၼ်ပဵၼ်ၽၢႆႇတၢင်းသိုၵ်းၵူဝ်းၵၢင်ႉ MNDAA ၶဝ်ၼႆၶႃႈဢေႃႈ။ ဢၼ်ၼႆႉၵေႃႈ ႁွင်ႉပၢင်ၵုမ်ၵူၼ်းမိူင်းသေၼႆၶႃႈ တေၵဵပ်းသိုၵ်းမႂ်ႇ တေဢမ်ႇလိူၵ်ႈၸၢဝ်းၶိူဝ်း ၼႂ်းဝဵင်းသႅၼ်ဝီ ဝႃႈၼင်ႇၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ႁွင်ႉဢဝ် ဢၼ်ပဵၼ်ၵၢင်ႉၵႄႇ ၽူႈၵွၼ်းပွၵ်ႉ ၽူႈၵွၼ်းဢိူင်ႇ လႄႈတင်း ၽူႈဢုပ်ႉပိူင်ႇပွၵ်ႉဝၢၼ်ႈဢိူင်ႇ ၼႂ်းဝဵင်းသႅၼ်ဝီ တင်းမူတ်းသေၼႆၶႃႈ။ ဢၼ်ၼႆႉၵေႃႈ ဢၼ်ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉၼႆၶႃႈ ႁဵတ်းပၢင်ၵုမ်သေ လၢတ်ႈဝႃႈ တေတႄႇၵဵပ်းသိုၵ်းမႂ်ႇၼႆ ၼၢင်းယိင်း ဢႃႇဝၢၼ်ႇၵွင်းႁေႃ ၼႆၶႃႈဢေႃႈ။ ၵေႃႉၼိုင်ႈတႄႉၵေႃႈ လၢတ်ႈၼႄၼင်ႇၼႆၼႆၶႃႈ။ ယဝ်ႉၵေႃႈ တေဢဝ်မိူဝ်ႈၼႂ်းဝၼ်းထီႉ 10 လိူၼ်ၸုၼ်ႇ 2025 တေႃႇပေႃးထိုင်ၼႂ်းဝၼ်းထီႉ 14 လိူၼ်ၸုၼ်ႇ 2025 ၼၼ်ႉၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်လႆႈႁွင်ႉဢဝ်ၵူၼ်းၸၢႆး ၼႂ်းဢိူင်ႇၵွင်းႁေႃၼႆၶႃႈဢေႃႈ ၸေႈဢူး ယဝ်ႉၵေႃႈ ႁူဝ်တႃႈ မိူင်းလီ ၼႃးငိုၼ်းၼႆၶႃႈ ဢၼ်မီးၼႂ်းဝဵင်းသႅၼ်ဝီ ၸိူဝ်းၼႆႉ ႁႂ်ႈၵႂႃႇႁဵတ်းသိုၵ်း ဝႃႈၼင်ႇၼႆၼႆၶႃႈဢေႃႈ။ ယဝ်ႉၵေႃႈ ဢၼ်ပဵၼ်ၼၢင်းယိင်း တီႈဝၢၼ်ႈၵွင်းႁေႃ ၵေႃႉၼိုင်ႈ လၢတ်ႈၼႄဝႃႈ ၶဝ်ႁွင်ႉဢဝ်ပၢင်ၵုမ်ၼႆၶႃႈ ၶဝ်ႁွင်ႉပၢင်ၵုမ် တႃႇၵဵပ်းသိုၵ်း ဝၢၼ်ႈၼိုင်ႈယဝ်ႉ ဝၢၼ်ႈၼိုင်ႈသေ မီးမႃးၶၢဝ်းတၢင်း 1 ဝူင်ႈၼႆယဝ်ႉၼႆၶႃႈ။ ယဝ်ႉၵေႃႈ ပလွင်ၵေႃႈယဝ်ႉၼႆၶႃႈဢေႃႈ တႆးၵေႃႈယဝ်ႉ ဢမ်ႇလိူၵ်ႈၸၢဝ်းၶိူဝ်းသင် ဢၼ်ၼႆႉၵေႃႈ တၵ်းတေလႆႈႁဵတ်းသိုၵ်း ဝႃႈၼင်ႇၼႆဢေႃႈ ဝႃႈၼင်ႇၼႆၶႃႈ။ ဢၼ်ၼႆႉၵေႃႈ မၼ်းဢမ်ႇၸႂ်ႈၵၢၼ်တဵၵ်းတဵင်သေ ၵဵပ်းသိုၵ်းႁိုဝ် ပေႃးပဵၼ်သိုၵ်းမႃးၼႆၼႆၶႃႈဢေႃႈ တေလႆႈငိုၼ်းလိူၼ် ဢၼ်ၼႆႉ တေလႆႈငိုၼ်းလိူၼ်ၵႃႈႁိုဝ်ၼႆၼၼ်ႉၵေႃႈ လၢတ်ႈၼႄၶႃႈလႄႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ပေႃးထိုင်မႃးၼႂ်းလိူၼ်ၸုၼ်ႇသဵင်ႈၼႆႉၼႆၶႃႈဢေႃႈ ၼိုင်ႈဝၢၼ်ႈလႂ် တေလႆႈၵႂႃႇႁဵတ်းသိုၵ်း ဢမ်ႇယွမ်း 20 ၵေႃႉ မၢင်ဝၢၼ်ႈလႄႈ မၢင်ႁိူၼ်းၼႃႈႁိူၼ်း ဢၼ်ဢမ်ႇတဵမ်ထူၼ်ႈၼႆႉလႄႈၼႆၶႃႈဢေႃႈ တၢင်းတိုၵ်ႉဝႃႈ တေၵႂႃႇႁဵတ်းသိုၵ်းယူႇၼႆ ဢၼ်ၼႆႉၵေႃႈ မၼ်းၼၢင်းသိုပ်ႇလၢတ်ႈၼႄထႅင်ႈၼင်ႇၼႆ ဝႃႈၼင်ႇၼႆၶႃႈဢေႃႈ။ ယဝ်ႉၵေႃႈ ၵူၼ်းမိူင်းသႅၼ်ဝီ ထႅင်ႈၵေႃႉၼိုင်ႈ လၢတ်ႈၼႄထႅင်ႈဝႃႈ မိူဝ်ႈဝၼ်းပူၼ်ႉမႃးၼၼ်ႉၼႆၶႃႈဢေႃႈ ဢၼ်ၼႆႉၵေႃႈ လႆႈငိၼ်းၼႂ်းၵၢတ်ႇၼႆၶႃႈဢေႃႈ ၶဝ်ဝႃႈ ဢမ်ႇၶႂ်ႈပဵၼ်သိုၵ်းသင်ယဝ်ႉ တေႁႂ်ႈႁဵတ်းၵၢၼ် တႃႇတေႁႃၵိၼ်လဵင်ႉတွင်ႉ တႃႇၼႃႈႁိူၼ်းၵူၺ်း ဝႃႈၼႆဢေႃႈ။ ၵူၺ်းတေႃႈလဵဝ်တႄႉၼႆၶႃႈဢေႃႈ ၶဝ်သမ်ႉဝႃႈ ၵဵပ်းသိုၵ်း ၸွမ်းပွၵ်ႉၸွမ်းဝၢၼ်ႈၼႆတႄႉၵေႃႈ ၵူၼ်းၸိူဝ်းၼႃႈႁိူၼ်းဢမ်ႇတဵမ်ထူၼ်ႈၼၼ်ႉတႄႉ ယၢပ်ႇၸႂ်တႄႉတႄႉယဝ်ႉၶႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ၵွၼ်ႇၼႃႈၼႆႉၼႆၶႃႈဢေႃႈ မီးၶၢဝ်ႇဢွၵ်ႇမႃးဝႃႈ ဢၼ်ပဵၼ်သိုၵ်းၵူဝ်းၵၢင်ႉ MNDAA ၶဝ်တေၶိုၼ်းဢဝ်ဝဵင်းသႅၼ်ဝီ မွပ်ႈပၼ်ၶိုၼ်း တီႈၼႂ်းမိုဝ်းၶွင်ႇသီႇသိုၵ်းမၢၼ်ႈ ၸွမ်းၼင်ႇတီႈလႆႈဢုပ်ႇတူၵ်းလူင်းၵၼ်ဝႆႉၼၼ်ႉ ဝႃႈၼႆသေ ႁဵတ်းႁႂ်ႈၵူၼ်းမိူင်းမႆႈၸႂ်သေဢမ်ႇၵႃး တႃႇႁဵတ်းသိုၵ်းၼႆႉၵေႃႈၼႆၶႃႈဢေႃႈ ပဵၼ်လွင်ႈယၢပ်ႇၽိုတ်ႇတႃႇၵူၼ်းမိူင်း ပိုၼ်ႉတီႈတႄႉတႄႉၼႆ ၼၢင်းယိင်းထႅင်ႈၵေႃႉၼိုင်ႈတႄႉၵေႃႈ လၢတ်ႈၼႄၼင်ႇၼႆ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ဢၼ်ပဵၼ်ဝဵင်းသႅၼ်ဝီၼႆႉၼႆၶႃႈဢေႃႈ လႆႈထုၵ်ႇသိုၵ်းၵူဝ်းၵၢင်ႉ ဢၼ်ၼႆႉၵေႃႈ ဢွၼ်ဢဝ်ၸုမ်းလုၵ်ႉၽိုၼ်ႉ PDF လၢႆမူႇလၢႆၸုမ်းသေ ၶဝ်ႈတိုၵ်းသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 7 လိူၼ်ၸၼ်ႇဝႃႇရီႇ 2024 ပူၼ်ႉမႃး ၽွင်းၽႅၼ်ၵၢၼ်ယၢၼ်သိုၵ်း 1027 ပွၵ်ႈဢွၼ်တၢင်းသုတ်းၼၼ်ႉယဝ်ႉၼႆၶႃႈဢေႃႈ။ သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဢုပ်ႉပိူင်ႇၽွင်းငမ်းမႃး တေႃႇထိုင်ယၢမ်းလဵဝ်ၼႆႉ ဝႃႈၼင်ႇၼႆၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈႁူႉႁၼ်ၸွမ်းၼင်ႇ ဢၼ်ပဵၼ်ငဝ်းလႅင်းႁုၼ်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ သိုပ်ႇသေၼႆႉသေဢမ်ႇၵႃး ၵမ်းၼႆႉၶႃႈ ၶိုၼ်းမႃးသိုပ်ႇထွမ်ႇငိၼ်းတူၺ်းထႅင်ႈ ႁူဝ်ၶေႃႈၶၢဝ်ႇငၢဝ်းၼိုင်ႈၶႃႈဢေႃႈ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းၵဵဝ်ႇလူၺ်ႈလွင်ႈဢၼ်လႄႈ ဢၼ်ပဵၼ်ၽၢႆႇတၢင်းသိုၵ်းလွႆၼႆၶႃႈဢေႃႈ TNLA ၶဝ် ဢၼ်ၼႆႉၵေႃႈ ၸတ်းသိုၵ်းၶဝ်သေၼႆၶႃႈ ၶဝ်ႈႁိပ်ႇတိုၵ်းတပ်ႉပၢင်သဝ်း သိုၵ်းတႆး SSPP SSA ၼႂ်းဢိူင်ႇႁူးသူၼ် ဝႃႈၼင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃး မိူဝ်ႈဝႃးၼႆႉၼႆၶႃႈ ၼႂ်းဝၼ်းထီႉ 15 6 လိူၼ် 2025 ၼၼ်ႉၼႆၶႃႈဢေႃႈ ဢၼ်ပဵၼ်ၽၢႆႇတၢင်းတပ်ႉသိုၵ်းပလွင် TNLA ၶဝ် ဢဝ်ႁႅင်းသိုၵ်းတင်းၼမ်သေၼႆၶႃႈ ဢၼ်ၼႆႉၵေႃႈ ၶိုၼ်းလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းတႆး SSPP SSA တီႈဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆ ဢၼ်ၼႆႉၵေႃႈ လႆႈႁၼ်ၸွမ်းလႅင်ႈၶၢဝ်ႇသိုၵ်း ၼႂ်းပိုၼ်ႉတီႈၶဝ် လၢတ်ႈၼႄၼင်ႇၼႆ ဝႃႈၼင်ႇၼႆၶႃႈ။ ယဝ်ႉၵေႃႈ ၵဵဝ်ႇလူၺ်ႈလွင်ႈၼႆႉၼႆၶႃႈဢေႃႈ လႅင်ႈၶၢဝ်ႇၼႃႈသိုၵ်းၼႆၶႃႈ ၼႂ်းတပ်ႉသိုၵ်းတႆး SSPP ၵေႃႉၼိုင်ႈလၢတ်ႈဝႃႈ မိူဝ်ႈၼႂ်းဝၼ်းထီႉ 15 လိူၼ်ၸုၼ်ႇ 2025 ၶၢဝ်းယၢမ်းႁူဝ်ၶမ်ႈ မွၵ်ႈ 5 မူင်းပၢႆၼႆႉၼႆၶႃႈဢေႃႈ ဢၼ်ပဵၼ်ၽၢႆႇတၢင်းသိုၵ်းပလွင် TNLA ဢဝ်ဢဵၼ်ႁႅင်းတင်းၼမ်သေယဝ်ႉ ဢၼ်ၼႆႉၵေႃႈ ၶိုၼ်းလေႃႇတိုၵ်းတပ်ႉပၢင်သဝ်း တပ်ႉသိုၵ်းတႆး SSPP SSA ၼႆၶႃႈဢေႃႈ ဢၼ်ပၵ်းဝႆႉ တီႈဝၢၼ်ႈပၢင် ဢၼ်ၼႆႉၵေႃႈ ပဵၼ်တီႈဝၢၼ်ႈပၢင်ၶိူဝ်းၸိူၵ်ႈၼႆၶႃႈဢေႃႈ ဢိူင်ႇႁူးသူၼ် ၸႄႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼႆသေ ဢၼ်ၼႆႉၵေႃႈ သွင်ၽၢႆႇတေလႆႈပဵၼ်ပၢင်တိုၵ်းၵၼ်ၵႂႃႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဢၼ်ပဵၼ် ဢယႅတ်ႉ သိုပ်ႇလၢတ်ႈၼႄထႅင်ႈဝႃႈၼႆၶႃႈ ၼႂ်းပၢင်တိုၵ်းၼၼ်ႉၼႆၶႃႈဢေႃႈ ၽၢႆႇႁဝ်းၶႃႈ ယိုဝ်းၽဵဝ်ႈလႆႈ ဢၼ်ပဵၼ်တူဝ်တၢႆသိုၵ်းပလွင် TNLA ၶဝ်သၢမ်ၵေႃႉလႄႈ ၵူၼ်းၶဝ်ဢၼ်လႆႈမီးလွင်ႈမၢတ်ႇၸဵပ်းၵႂႃႇၵေႃႈၼႆၶႃႈဢေႃႈ မီးထႅင်ႈလၢႆလၢႆၵေႃႉယူႇ။ ယွၼ်ႉၽၢႆႇ TNLA ၶဝ်ပဵၼ်ၽၢႆႇၶိုၼ်ႈမႃးလေႃႇႁဝ်းၶႃႈဢွၼ်တၢင်းလႄႈ ႁဵတ်းႁႂ်ႈၽၢႆႇၶဝ်တူၵ်းသုမ်းလႄႈ ၸင်ႇၶိုၼ်းထွႆႁူၼ်ဢွၵ်ႇၵႂႃႇၼႂ်းဢိူင်ႇ ၼႂ်းဢွင်ႈတီႈၸိူဝ်းႁိမ်းတပ်ႉပၢင်သဝ်းႁဝ်းၶႃႈၼၼ်ႉလႄႈ ပၢင်တိုၵ်းၸင်ႇယဵၼ်လူင်းၵႂႃႇဢေႃႈ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ လႆႈႁူႉမႃးဝႃႈ ပူၼ်ႉမႃးမွၵ်ႈၼႂ်းဝၼ်းသွင်သၢမ်ဝၼ်းၼႆႉၼႆၶႃႈဢေႃႈ လႆႈႁၼ်သိုၵ်းပလွင် TNLA ၶဝ်ၼႆၶႃႈ တူင်ႉၼိုင်လၢၵ်ႇလၢႆးဝႆႉလႄႈ ၽၢႆႇ SSPP ၵေႃႈ ဢမ်ႇဝႆႉမဝ်မၢင်သေ ထိုင်မႃးၼႂ်းဝၼ်းမိူဝ်ႈၼႂ်းၼႆႉၼႆၶႃႈဢေႃႈ ၵေႃႈ မိူဝ်ႈဝႃးၼႆႉၼၼ်ႉၶႃႈၼေႃႈ ၽၢႆႇ TNLA ၶဝ် ၸတ်းသိုၵ်းၶဝ်မႃးႁိပ်ႇတိုၵ်းဢွၼ်တၢင်းသေ ၽၢႆႇ SSPP တႄႉၵေႃႈ လွတ်ႈၽေးၵၢၼ်လီယူႇ ဝႃႈၼင်ႇၼႆၼႆၶႃႈ။ ယဝ်ႉၵေႃႈ ဝၢႆးလင်ၽႅၼ်ၵၢၼ်ယၢၼ်ႇသိုၵ်း 1027 ၸုမ်းသိုၵ်းဢူၺ်းလီပွတ်းႁွင်ႇ ဢၼ်ဢွၼ်ဢဝ်ၸုမ်းလုၵ်ႉၽိုၼ်ႉၼႆၶႃႈဢေႃႈ ၶဝ်တိုၵ်းၽဵဝ်ႈသိမ်းဢဝ်သိုၵ်းမၢၼ်ႈ ၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ လႆႈၵႂႃႇလၢႆလၢႆၸႄႈဝဵင်းယဝ်ႉသေၼႆၶႃႈ ၼႂ်းပိုၼ်ႉတီႈၸႄႈဝဵင်း ၼႂ်းၸိုင်ႈတႆးပွတ်းႁွင်ႇ ဢၼ်တူၵ်းယူႇပႃႈတႂ်ႈၵုမ်းၵမ် TNLA လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ယဝ်ႉၵေႃႈ ၶဝ်ၵုမ်းၵမ်ဝႆႉၼၼ်ႉၼႆၶႃႈ ႁဵတ်းႁႂ်ႈတပ်ႉ TNLA ယဝ်ႉၵေႃႈ MNDAA KIA SSPP ၶဝ် ၵႆႉၵႆႉလႆႈပဵၼ်မႃး မီးမႃးပၼ်ႁႃ ပတိၶၢတ်ႈၼႆၶႃႈဢေႃႈ ပၼ်ႁႃလူင်ၼႃႈလိၼ်ၵဝ်မႂ်းသေ ၽိတ်းမေႃးၼႆၶႃႈဢေႃႈ ႁိမ်ၼႃႈလိၼ်ၵၼ်မႃးသေ ထိုင်တီႈလႆႈပဵၼ်ပၢင်တိုၵ်းၵၼ်မႃး လၢႆပွၵ်ႈလၢႆၵမ်းယူႇယဝ်ႉၼႆၶႃႈ။ ဢေႃႈၶႃႈ ၶၢဝ်ႇငၢဝ်းဢၼ်ၼႆႉၵေႃႈ လႆႈဢိင်ဢဝ်မႃးတီႈၼႂ်း ဢၼ်ပဵၼ်ၽၢႆႇတၢင်းငဝ်းလႅင်းႁုင်ႈမႂ်ႇ လႆႈတႅမ်ႈတၢင်ႇၼႄဝႆႉၼၼ်ႉၶႃႈဢေႃႈ။ ဢေႃႈၶႃႈ ပေႃးတေမႃးတူၺ်းတီႈၼႆႈၼႆၵေႃႈ တေလႆႈဝႃႈ မိူၼ်ၼၼ်တႄႉၼၼ်ႉၶႃႈၼႃႇၼေႃႈ ဝၢႆးသေဝႃႈ ဢၼ်ၽၢႆႇတၢင်း SSPP ဢွၼ်ဢဝ်ပိူၼ်ႈမႃးလိုပ်ႈတိုၵ်း ဢၼ်ပဵၼ်ၽၢႆႇတၢင်း တပ်ႉသိုၵ်းၸိုင်ႈတႆး RCSS ဢွၵ်ႇမႃးတီႈၼႂ်းပွတ်းႁွင်ႇ ယဝ်ႉၵေႃႈ ဝၢႆးၼၼ်ႉၵေႃႈ ၽၢႆႇတၢင်းသိုၵ်းဢူၺ်းလီၶဝ်ၵေႃႈ ဢွၼ်ၵၼ်ၽဵဝ်ႈတိုၵ်း ဢၼ်ပဵၼ်သိုၵ်းမၢၼ်ႈၵူႈတပ်ႉတပ်ႉၼၼ်ႉၶႃႈၼေႃႈ ဢၼ်ယူႇၼႂ်းပွတ်းႁွင်ႇၼၼ်ႉၼႆႉ ဝၢႆးၼၼ်ႉမႃးၵေႃႈ ႁဵတ်းႁႂ်ႈ ၼႃႈတီႈၵဝ်ၼႃႈတီႈမႂ်းၼၼ်ႉၶႃႈၼႃႇၼႆ ဢွၼ်ၵၼ်ႁိမ်ၵၼ် ဢၼ်ပဵၼ်ၽၢႆႇတၢင်း KIA လႄႈတင်း MNDAA ၵေႃႈ ၵႆႉၽိတ်းမေႃးၵၼ် TNLA လႄႈတင်း MNDAA ႁႃႉ KIA ႁႃႉၼႆၵေႃႈ ၸိူဝ်းၼႆႉၵေႃႈ ၵႆႉၽိတ်းမေႃးၵၼ်တႃႇသေႇၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၵေႃႈ မီးမႃးထႅင်ႈ SSPP ၼၼ်ႉၶႃႈၼႃႇၼေႃႈ။ SSPP တင်း MNDAA ၵေႃႈ ၶဵင်ႈၶႅင်ၵၢၼ်သိုၵ်းတေႃႇၵၼ်သေ ႁၢမ်းၵၼ်မႃးလၢႆပွၵ်ႈယဝ်ႉၼၼ်ႉၶႃႈၼႃႇၼေႃႈ ၵဵဝ်ႇၵပ်းလွင်ႈၼႃႈလိၼ်ၼႃႈတီႈၵုမ်းၵမ်ၸိူဝ်းၼႆႉ။ လိူဝ်သေၼၼ်ႉ မိူဝ်ႈဝႃးၼႆႉၵေႃႈ ၶိုၼ်းမီးမႃးထႅင်ႈ ဢၼ်ပဵၼ်ၽၢႆႇတၢင်း TNLA လႄႈတင်း SSPP ဢၼ်ၼႆႉၵေႃႈ ယွၼ်ႉၼႃႈတီႈၵၼ်သေ ၼႆၶႃႈ ၶိုၼ်းတိုၵ်းၽဵဝ်ႈၵၼ်ၼႆၶႃႈဢေႃႈ။ ဢၼ်ပဵၼ်ၽၢႆႇတၢင်း SSPP ၵေႃႈ ဢၼ်ၼႆႉတႄႉၵေႃႈ ဢမ်ႇလႆႈလူႉတၢႆၼၼ်ႉၶႃႈၼႃႇၼႆ ဢၼ်ပဵၼ်ၽၢႆႇတၢင်း TNLA ၶဝ်တႄႉၵေႃႈ လႆႈငိၼ်းဝႃႈ လူႉတၢႆၵႂႃႇသၢမ်ၵေႃႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉၶဝ် ၸိူဝ်းယူႇၼႂ်းပိုၼ်ႉတီႈၸိူဝ်းၼၼ်ႉ ၶူဝ်လူင်းငဝ်းလၢႆးပၢင်တိုၵ်းၸိူဝ်းၼႆႉ ပဵၼ်ၸိူင်ႉႁိုဝ်ၵၼ်ၽွင်ႈၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇႁူဝ်ၼႆႉ လႆႈယူႇၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉၶဝ် ၸိူဝ်းယူႇတီႈတၢင်းပွတ်းသႅၼ်ဝီၸိူဝ်းၼၼ်ႉၶႃႈလူး ငဝ်းလၢႆး မိူၼ်ၸိူင်ႉႁိုဝ်ၽွင်ႈ သင်ဝႃႈလႆႈထွမ်ႇငိၼ်း ႁူဝ်ၶေႃႈၶၢဝ်ႇငၢဝ်းၸိူဝ်းၼႆႉယဝ်ႉၼႆၵေႃႈ မီးၶၢဝ်ႇငၢဝ်းၸိူင်ႉႁိုဝ် ငဝ်းလၢႆးပႅၵ်ႇပိူင်ႈမႃးၸိူင်ႉႁိုဝ်ၼႆၵေႃႈ ပီႈၼွင်ႉၶဝ် မွၵ်ႇလၢတ်ႈၼႄဝႆႉ ၽၢႆႇတႂ်ႈဝီႇတီႇဢူဝ်ႇႁူဝ်ၼႆႉ လႆႈယူႇၶႃႈ။ လိုၼ်းသုတ်းၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။